တႆး ၽူႈထွမ်ႇငိၼ်းသဵင်တႆး သႃႇသၼႃႇၶရိတ်ႉႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ဝၼ်းဢၼ်သႃႇယႃႇမူၼ်ႈပျေႃႇ လီၸူမ်းလီသိူဝ်းၼႃႇ၊ ႁႂ်ႈလႆႈပဵၼ်ဝၼ်းဢၼ်မီးမင်ႇၵလႃႇတၢင်းလီ ပုၼ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်သေၵမ်းၶႃႈ။ ႁဝ်းၶႃႈသူးတွင်း ယႃႇႁႂ်ႈလႆႈမီးတၢင်းမႆႈတၢင်းၶီ၊ ယႃႇႁႂ်ႈလႆႈမီးတုၵ်ႉၶသင်လႄႈ၊ ယႃႇႁႂ်ႈလႆႈမီးတၢင်းယၢပ်ႇတၢင်းၽိုတ်ႇ၊ ယႃႇပေလႆႈထူပ်းၺႃးၽေးၶဵၼ်သေၸိူဝ်ႉသေမဵဝ်းသေလႄႈ ႁႂ်ႈၵႂႃႇလီမႃးႁွတ်ႈ ၶိုၼ်ႈယႂ်ႇမႂ်ႇသုင်ၵၼ်သေၵမ်းဝႃႈၼႆ ႁဝ်းၶႃႈ မူႇၸုမ်းသႃႇသၼႃႇၶရိတ်ႉ သူးတွင်းမႅတ်ႉတႃႇသူင်ႇထိုင်ယူႇၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင် ၽွင်ႈသဵင်ၵႂၢမ်းတႆးႁဝ်း ႁပ်ႉတွၼ်ႈၸူးဢေႃႈ။ ယႃႇႁႂ်ႈမီးတၢင်းတုၵ်ႉၶ ၸႂ်ၸၢင်ႈဝႆႉၸႂ်ၼႃႇ မီးတၢင်းၸႂ်ၸူမ်းၸိူဝ်းၵႅမ်ႇသႃႇၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မႄႈတင်းလၢႆၶႃႈ မႂ်ႇသုင်ၶႃႈ။ မၢင်ၽဝ်ႇမၢင်ပွၵ်ႈ ၵွပ်ႈပိူဝ်ႈလွင်ႈတၢင်း မၢင်ၸိူဝ်ႉမၢင်မဵဝ်းလႄႈ ႁဝ်းၶႃႈ ယၢမ်ႈမီး တၢင်းဢၼ်မႆႈၸႂ်ၶီၸႂ်၊ ယၢမ်ႈမီး တၢင်းဢၼ်ယၢပ်ႇၸႂ်ၶၼ်ၸႂ်၊ တၢင်းဢၼ်ၸႂ်ၸဵပ်း တၢင်းဢၼ်ၸႂ်လူႉ ၼႂ်းႁူဝ်ၸႂ်ႁဝ်းၶႃႈယူႇၶႃႈၼေႃႈ။ ၵွပ်ႈပိူဝ်ႈလွင်ႈတၢင်းသေၸိူဝ်ႉသေမဵဝ်းလႄႈ တုၵ်ႉၶ တၢင်းယၢပ်ႇတၢင်းၽိုတ်ႇ တၢင်းမႆႈတၢင်းၶီ တုၵ်ႉၶသင်လႄႈ ဢၼ်တဵမ်ဝႆႉၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ ႁဵတ်းႁႂ်ႈႁဝ်းၶႃႈ မီးတၢင်းမႆႈၶီ ႁႆႈႁွင်ႉပွင်ႉၶၢင်း ၼမ်ႉတႃတူၵ်းယူႇၶႃႈၼေႃႈ။ ၼင်ႇႁိုဝ်တၢင်းမႆႈတၢင်းၶီ တၢင်းၸဵပ်းတၢင်းသႅပ်ႇ တၢင်းယၢၵ်ႈတၢင်းၽၢၼ် ၼႂ်းႁူဝ်ၸႂ်ႁဝ်းၶႃႈ ပေႃးတေသုတ်းတိုၵ်ႉႁၢႆဝၢႆးၵႂႃႇၼၼ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်။ ၸွင်ႇမီးယႃႈယုၵ်းယႃႈယႃ ဢၼ်တေႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ ၸူမ်းသိူဝ်းမူၼ်ႈပျေႃႇမႃးလႆႈယူႇၶႃႈႁိုဝ်။ ၼင်ႇႁိုဝ်ႁဝ်းၶႃႈတေမီး ႁူဝ်ၸႂ်ဢၼ်ၸူမ်းသိူဝ်းမူၼ်ႈပျေႃႇၼၼ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်။ ၽႂ်ၵေႃႈဢမ်ႇၶႂ်ႈမႆႈ ဢမ်ႇၶႂ်ႈၶီ၊ ၽႂ်ၵေႃႈဢမ်ႇၶႂ်ႈယၢပ်ႇၶႂ်ႈၽိုတ်ႇ၊ ၽႂ်ၵေႃႈဢမ်ႇၶႂ်ႈယၢၵ်ႈၶႂ်ႈၽၢၼ်၊ ၽႂ်ၵေႃႈဢမ်ႇၶႂ်ႈမီးတုၵ်ႉၶသင်လႄႈဢီႈသင်။ ၵူၺ်းၵႃႈ ၵွပ်ႈပိူဝ်ႈလွင်ႈတၢင်း ၵူႈၸိူဝ်ႉၵူႈမဵဝ်းလႄႈ ႁဝ်းၶႃႈယၢမ်ႈထူပ်းယၢမ်ႈမီးယၢမ်ႈၺႃး ယၢမ်ႈပဵၼ်မႃးတၢင်းဢၼ်မႆႈၸႂ်ၶီၸႂ် ယၢပ်ႇၸႂ်တုၵ်ႉၶသင်လႄႈ လႆႈႁႆႈလႆႈႁွင်ႉ လႆႈပွင်ႉလႆႈၶၢင်း လႆႈၼမ်ႉတႃတူၵ်းၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း၊ ၽြႃးပဵၼ်ၸဝ်ႈထႃႇဝရႃႉၽြႃး မၼ်းၸဝ်ႈပၼ်ဝႆႉၵတိသၸ်ႉၸႃႇတေႃႇမၼ်းၸဝ်ႈ ၵႃႈတီႈႁဝ်းၶႃႈဝႃႈ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူးမၼ်းၸဝ်ႈ၊ ၵေႃႉဢၼ်မီးတၢင်းဢၼ်ရူဝ်ႇသေၵူဝ်ယမ်မၼ်းၸဝ်ႈ၊ ၵေႃႉဢၼ်ႁဵတ်းဝတ်ႉၵူဝ်းၵႆႇဝႆႈသႃမၼ်းၸဝ်ႈ၊ ၵေႃႉဢၼ်သူးတွင်းလဝ်ႈယွၼ်းတိူင်ႇႁႃတီႈမၼ်းၸဝ်ႈၼၼ်ႉ မၼ်းၸဝ်ႈတၵ်းပၼ် တၢင်းၼိမ်တၢင်းပျေႃႇ ၼႂ်းႁူဝ်ၸႂ်ႁဝ်း။ မၼ်းၸဝ်ႈတေႁဵတ်းႁႂ်ႈႁဝ်းၶႃႈလူင်လိုမ်း တုၵ်ႉၶတၢင်းဢၼ်မႆႈၸႂ်ၶီၸႂ်ၶၢၼ်ၸႂ် ၼႂ်းႁူဝ်ၸႂ်ႁဝ်းၶႃႈၸိူဝ်းၼၼ်ႉ ႁႂ်ႈလႆႈႁၢႆဝၢႆးသုတ်းသဵင်ႈၵႂႃႇ တင်းသဵင်ႈတင်းမူတ်း ဝႃႈၼႆၶႃႈဝႃႈဢေႃႈ။ ပီႈၼွင်ႉၶဝ် ၼႆႉပဵၼ်ၵတိသၸ်ႉၸႃႇတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်ပၼ်ဝႆႉမီးဝႆႉ ပုၼ်ႈတႃႇၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ပေႃးၽတ်းတူၺ်းၵၼ် ၼႂ်းၵျၢမ်းဝုတ်ႉထုယေႃးပ မၢႆ 11 ၶေႃႈ 16 ၼၼ်ႉ မီးဝႆႉဝႃႈ တၵ်းလူင်လိုမ်း တုၵ်ႉၶတၢင်းဢၼ်ၶၢၼ်ၸႂ် ဢၼ်မႂ်းလႆႈၶၢမ်ႇၼၼ်ႉပႅတ်ႈလႄႈ မႂ်းတၵ်းၶုၵ်းၸႂ်လႆႈၶႂ်ႈသႂ်ထူပ်းမၼ်း မိူၼ်ၸိူင်ႉၼင်ႇၼမ်ႉ ဢၼ်လႆပူၼ်ႉၵႂႃႇယဝ်ႉၼၼ်ႉဢေႃႈ ဝႃႈၼႆၶႃႈ။ ၵတိသၸ်ႉၸႃႇတေႃႇမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ တုၵ်ႉၶတၢင်းၽၢၼ် တၢင်းယၢပ်ႇၸႂ်မႆႈၸႂ်ၶီၸႂ်ႁဝ်းၶႃႈၸိူဝ်းၼၼ်ႉ မၼ်းၸဝ်ႈတေႁဵတ်းႁႂ်ႈႁဝ်းၶႃႈ လိုမ်းပႅတ်ႈတင်းသဵင်ႈတင်းမူတ်း မိူၼ်ၸိူင်ႉၼင်ႇ ၼမ်ႉဢၼ်လႆပူၼ်ႉၵႂႃႇ ဝႃႈၼႆၶႃႈဝႃႈဢေႃႈ။ ပီႈၼွင်ႉၶဝ် ၼမ်ႉဢၼ်လႆပူၼ်ႉၵႂႃႇ ၼမ်ႉဢၼ်လႆပူၼ်ႉၵႂႃႇၼၼ်ႉ ပဵၼ်ၸိူင်ႉႁိုဝ် ႁဝ်းၶႃႈယၢမ်ႈႁၼ်ယူႇ။ ၼမ်ႉလႆမႃး ၼႂ်းၼမ်ႉႁွင်ႈၼမ်ႉၶႄးၶႃႈၼေႃႈ။ ၼမ်ႉဢၼ်လႆမႃး ၼႂ်းၼမ်ႉႁွင်ႈၼမ်ႉၶႄးၼၼ်ႉ လႆမႃးသေလႄႈ တေႁွတ်ႈတေၽႅဝ်မႃးတီႈႁိမ်းႁဝ်းၶႃႈယူႇယဝ်ႉ။ ႁွတ်ႈၽႅဝ်မႃးတီႈႁိမ်းႁဝ်းၶႃႈသေလႄႈ သမ်ႉၶိုၼ်းတေလႆပူၼ်ႉႁဝ်းၶႃႈယူႇၶႃႈဢေႃႈ။ ၼမ်ႉဢၼ်လႆပူၼ်ႉႁဝ်းၶႃႈၵႂႃႇၼၼ်ႉ ဢမ်ႇၶိုၼ်းမႃးထႅင်ႈၶႃႈယဝ်ႉ။ ဢမ်ႇၶိုၼ်းလႆၶိုၼ်းမႃးသေပွၵ်ႈၶႃႈယဝ်ႉ ပီႈၼွင်ႉၶဝ်။ ၼမ်ႉဢၼ်လႆပူၼ်ႉႁဝ်းၶႃႈၵႂႃႇၼၼ်ႉ တေၵႆႁဝ်းၶႃႈၵႂႃႇတိၵ်းတိၵ်း၊ တေယၢၼ်ၵၼ်ၵႆတင်းႁဝ်းၶႃႈၵႂႃႇတိၵ်းတိၵ်းသေလႄႈ တေသုတ်းတႃၵႂႃႇ တိူၵ်ႉတႃၵႂႃႇ တေႁၢႆၵႂႃႇယူႇၶႃႈယဝ်ႉ။ ၼမ်ႉဢၼ်လႆပူၼ်ႉၵႂႃႇၼၼ်ႉ တေႁွတ်ႈတေထိုင်ၵႂႃႇၵႃႈတီႈလႂ်ၵေႃႈ ႁဝ်းၶႃႈဢမ်ႇႁူႉယဝ်ႉ။ ဢမ်ႇမီး ဢမ်ႇၵိုတ်း ဢမ်ႇၵႅၼ်ႇ ဢမ်ႇယူႇတီႈႁိမ်းႁဝ်းၶႃႈၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၼမ်ႉဢၼ်လႆပူၼ်ႉၵႂႃႇၼၼ်ႉ ႁဝ်းၶႃႈၶိုၼ်းၶႂ်ႈတဵၵ်းဢဝ်ၼႆၵေႃႈ ဢမ်ႇတဵၵ်းဢဝ်လႆႈယဝ်ႉ။ ႁဝ်းၶႃႈၶိုၼ်းၶႂ်ႈၵွၼ်ႉဢဝ်ၼႆၵေႃႈ ဢမ်ႇၵွၼ်ႉဢဝ်လႆႈၶႃႈယဝ်ႉ ပီႈၼွင်ႉၶဝ်။ ၼမ်ႉဢၼ်လႆပူၼ်ႉၵႂႃႇၼၼ်ႉ လႆပူၼ်ႉၵႂႃႇယဝ်ႉ ဢမ်ႇၶိုၼ်းမႃးထႅင်ႈသေပွၵ်ႈယဝ်ႉ ပီႈၼွင်ႉၶဝ်ဢိူၺ်း။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးဝႃႈ မၼ်းၸဝ်ႈတေႁႂ်ႈတုၵ်ႉၶ တၢင်းၽၢၼ် တၢင်းယၢပ်ႇၸႂ် မႆႈၸႂ် ၶီၸႂ် တၢင်းၸဵပ်း တၢင်းသႅပ်ႇ ၼႂ်းႁူဝ်ၸႂ်ႁဝ်းၶႃႈၸိူဝ်းၼၼ်ႉ ႁႂ်ႈလႆႈႁၢႆၵႂႃႇ မူတ်းၵႂႃႇ ၵဵင်ႈၵႂႃႇ မိူၼ်ၸိူင်ႉၼင်ႇ ၼမ်ႉဢၼ်လႆပူၼ်ႉၵႂႃႇ ဝႃႈၼႆယူႇၶႃႈဝႃႈၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈ မီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး တၢင်းမႆႈတၢင်းၶီ တၢင်းၸဵပ်းတၢင်းသႅပ်ႇ ၼႂ်းႁူဝ်ၸႂ်ႁဝ်းၶႃႈ ဝႃႈၼႆၸိုင် ႁဝ်းၶႃႈတေလႆႈယုမ်ႇမၢတ်ႈ ဢိင်ပိုင်ႈဢႃးၵူဝ်း ၽြႃးပဵၼ်ၸဝ်ႈ ႁပ်ႉၶၢမ်ႇဢဝ် ၵတိတေႃႇမျၢတ်ႈမၼ်းၸဝ်ႈ ႁႂ်ႈတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး တၢင်းၸဵပ်းၸႂ် ၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ ႁၢႆမူတ်းၵဵင်ႈၵႂႃႇ တင်းသဵင်ႈတင်းမူတ်းယူႇၶႃႈ။ ႁဝ်းၶႃႈယၢမ်ႈႁၼ်ၵူၼ်းမၢင်ၵေႃႉ မိူဝ်ႈမီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး တၢင်းၸဵပ်းၸႂ် မႆႈၸႂ် ၶီၸႂ်ၼၼ်ႉၸိုင် ၶဝ်ယၢမ်ႈႁူဝ်လႄႇႁႃ ၸၢင်ႈပွင်ႁဵတ်းသၢင်ႈ ၼင်ႇႁိုဝ်တေလႆႈတၢင်းလိမ်ၸႂ် တၢင်းပျေႃႇၸႂ်ၶိုၼ်း ၼႂ်းႁူဝ်ၸႂ်ၶဝ်ယူႇ။ မၢင်ၵေႃႉ ၵႂႃႇၸူးၶူးမေႃယႃၶဝ် သြႃႇဝုၼ်ႇသြႃႇမႃႉၶဝ် ႁႂ်ႈလႆႈယုၵ်းယႃ ႁႂ်ႈလႆႈပၼ်ယႃႈယုၵ်းယႃယႃ ႁႂ်ႈလႆႈၵိၼ်ၶူပ်း ၼင်ႇႁိုဝ်တေႁဵတ်းႁႂ်ႈႁူဝ်ၸႂ်လိမ်မႃး ပျေႃႇမႃးယူႇၶႃႈ။ ၵူၺ်းၵႃႈ ႁဝ်းၶႃႈယၢမ်ႈလႆႈႁၼ် ယႃႈယုၵ်းယႃယႃ ဢၼ်ႁဵတ်းႁႂ်ႈၵူၼ်းၸူမ်းသိူဝ်းမူၼ်ႈပျေႃႇၼၼ်ႉ ဢမ်ႇမီးၶႃႈ ပီႈၼွင်ႉၶဝ်။ ယႃႈယုၵ်းယႃယႃ ဢၼ်ႁဵတ်းႁႂ်ႈတုၵ်ႉၶတၢင်းၽၢၼ် တၢင်းယၢပ်ႇၸႂ် မႆႈၸႂ် ၶီၸႂ် တၢင်းၸဵပ်းသႅပ်ႇ ၼႂ်းႁူဝ်ၸႂ် ႁၢႆၶႅၼ်းၵႂႃႇၼၼ်ႉၵေႃႈ ဢမ်ႇပႆႇမီးယႃႈယုၵ်းယႃယႃသင် လုၵ်ႈၵွၼ်ႇၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆလႄႈ လွင်ႈတၢင်းတေလႆႈၵိၼ်ယႃႈယုၵ်းယႃယႃ ႁဵတ်းႁႂ်ႈတၢင်းဢၼ်မႆႈၸႂ် ၶီၸႂ် တုၵ်ႉၶသၢင်းလႄး တၢင်းၸဵပ်းတၢင်းသႅပ်ႇ ၼႂ်းႁူဝ်ၸႂ် ႁၢႆၶႅၼ်းၼၼ်ႉ ဢမ်ႇမီးၶႃႈ ပီႈၼွင်ႉၶဝ်ဢိူၺ်း။ ၵူၼ်းမၢင်ၵေႃႉ လႄႇႁႃသူႇယႃႈမဝ်းလဝ်ႈ ထၢင်ႇဝႃႈ တၢင်းၸဵပ်းတၢင်းသႅပ်ႇ ၼႂ်းႁူဝ်ၸႂ် တၢင်းမႆႈတၢင်းၶီ ၼႂ်းႁူဝ်ၸႂ် တေႁၢႆ ဝႃႈၼႆလႄႈ ယၢမ်ႈၵႂႃႇသူႇယႃႈမဝ်းလဝ်ႈၸိူဝ်းၼႆႉ ဢမ်ႇပဵၼ်လႆႈၶႃႈ ပီႈၼွင်ႉၶဝ်။ ၵေႃႉဢၼ်မဝ်းလဝ်ႈၼၼ်ႉ ယိင်ႈၶႅၼ်းႁဵတ်းႁႂ်ႈတၢင်းမႆႈၸႂ်ၶီၸႂ်မၼ်း ယိင်ႈၶႅၼ်းမႆႈၸႂ်ၶီၸႂ် ႁႅင်းယႂ်ႇမႃးတိၵ်းတိၵ်း။ ၵေႃႉဢၼ်မဝ်းလဝ်ႈၼၼ်ႉ ယိင်ႈၶႅၼ်းႁဵတ်းႁႂ်ႈတၢင်းယၢပ်ႇတၢင်းၽိုတ်ႇ ၼႂ်းႁူဝ်ၸႂ် ယိင်ႈၶႅၼ်းယၢပ်ႇၽိုတ်ႇမႃးတိၵ်းတိၵ်း။ ၵေႃႉဢၼ်မီးတၢင်းၸဵပ်းတၢင်းသႅပ်ႇ ၼႂ်းႁူဝ်ၸႂ်ၼၼ်ႉၵေႃႈ လဝ်ႈၼၼ်ႉ ယိင်ႈၶႅၼ်းတေႁႂ်ႈတၢင်းၸဵပ်းတၢင်းသႅပ်ႇ ထႃမႃး ယိင်ႈၶႅၼ်းၸဵပ်းမႃးတိၵ်းတိၵ်းၶႃႈ။ ပီႈၼွင်ႉၶဝ် ၵွပ်ႈပိူဝ်ႈၼႆလႄႈ လဝ်ႈဢမ်ႇႁဵတ်းႁႂ်ႈႁူဝ်ၸႂ်ၸဵပ်းသႅပ်ႇႁၢႆၶႅၼ်း၊ ဢမ်ႇႁဵတ်းႁႂ်ႈႁူဝ်ၸႂ်မႆႈၶီသၢၵ်ႈသႃႇ၊ ဢမ်ႇႁဵတ်းႁႂ်ႈႁူဝ်ၸႂ်ယၢၵ်ႈၽၢၼ် မၢၵ်ႈမီးလီပဵၼ်မႃးလႆႈ ၸိူင်ႉၼႆၶႃႈ။ မၢင်ၵေႃႉၼႆၵေႃႈ သူႇယႃႈမဝ်းယႃႈ ထၢင်ႇဝႃႈ တုၵ်ႉၶၼႂ်းႁူဝ်ၸႂ် တၢင်းၶၼ်ၸႂ်ၼႂ်းႁူဝ်ၸႂ် တၢင်းမႆႈၼႂ်းႁူဝ်ၸႂ် တၢင်းၶီၼႂ်းႁူဝ်ၸႂ် တၢင်းၸဵပ်းတၢင်းသႅပ်ႇၼႂ်းႁူဝ်ၸႂ် တေႁၢႆ ဝႃႈၼႆလႄႈ ယၢမ်ႈမေႃမဝ်းယႃႈၸိူင်ႉၼႆ ဢမ်ႇပဵၼ်လႆႈၶႃႈ။ လွင်ႈတၢင်းဢၼ်မဝ်းယႃႈၼႆႉ ယိင်ႈၶႅၼ်းႁဵတ်းႁႂ်ႈၵူၼ်းယၢပ်ႇၸႂ်တုၵ်ႉၶ ႁဵတ်းႁႂ်ႈတၢင်းၶီတၢင်းမႆႈ ယႂ်ႇမႃးၼမ်မႃးတိၵ်းတိၵ်းၶႃႈ။ ၵွပ်ႈပိူဝ်ႈၼႆလႄႈ တၢင်းဢၼ်သူႇယႃႈမဝ်းလဝ်ႈၼႆႉၸိုင် ဢမ်ႇႁဵတ်းႁႂ်ႈတုၵ်ႉၶတၢင်းၽၢၼ် တၢင်းမႆႈတၢင်းၶီ သၢၵ်ႈသႃႇႁၢႆၶႅၼ်းလႆႈၶႃႈ ပီႈၼွင်ႉၶဝ်။ ယႃႇပေႁဵတ်းၸိူင်ႉၼၼ်။ ၵူၼ်းမၢင်ၵေႃႉ ၵမ်သိၼ်ၵမ်ထမ်း ႁႃၽြႃးႁႃတြႃး ၵၢဝ်ႇထိုင်သူးတွင်းလဝ်ႈယွၼ်း ၼင်ႇႁိုဝ်တေလႆႈတၢင်းၼိမ်တၢင်းပျေႃႇ ၼႂ်းႁူဝ်ၸႂ်ယူႇၶႃႈ။ ပဵၼ်ဢၼ်လီတႄႉၶႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃးၵူၺ်း ပၼ်လႆႈတၢင်းၼိမ်တၢင်းပျေႃႇ တၢင်းဢၼ်သၢၵ်ႈသႃႇ တၢင်းဢၼ်ၵတ်းယဵၼ် ၼႂ်းႁူဝ်ၸႂ်ႁဝ်းၶႃႈ ပီႈၼွင်ႉၶဝ်ဢိူၺ်း။ ၸိူင်ႉၼင်ႇ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းၽြႃးပဵၼ်ၸဝ်ႈလႄႈ သူးတွင်းလဝ်ႈယွၼ်း တိူင်ႇႁႃမၼ်းၸဝ်ႈၼၼ်ႉ မၼ်းၸဝ်ႈတေၸွႆႈတေထႅမ်၊ မၼ်းၸဝ်ႈတေႁႂ်ႈတၢင်းၸဵပ်းတၢင်းသႅပ်ႇ ၼႂ်းႁူဝ်ၸႂ်ႁၢႆၶႅၼ်း၊ မၼ်းၸဝ်ႈတေႁဵတ်းႁႂ်ႈတၢင်းယၢပ်ႇတၢင်းၽိုတ်ႇ ၼႂ်းႁူဝ်ၸႂ်သၢၵ်ႈသႃႇ၊ မၼ်းၸဝ်ႈတေပၼ်တၢင်းဢၼ်ၵတ်းယဵၼ်ၶျၢမ်းသႃႇ ၸူမ်းသိူဝ်းမူၼ်ႈပျေႃႇ ၼႂ်းႁူဝ်ၸႂ် ဝႃႈၼႆၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ပဵၼ်ၽြႃးဢၼ်မီးမုၼ်ၽုင်တၼ်းၶူဝ်း ဢၼ်ပၼ်လႆႈတၢင်းၼိမ်တၢင်းပျေႃႇ ၵတ်းယဵၼ်ၶျၢမ်းသႃႇ ၼႂ်းႁူဝ်ၸႂ်ႁဝ်းၶႃႈယူႇၶႃႈ။ ပဵၵ်ႉသမ်ႉဝႃႈ ပိူၼ်ႈတၢင်ႇၵေႃႉ ဢမ်ႇတတ်းၼိုင်လႆႈ ဢမ်ႇႁဵတ်းလႆႈ ဢမ်ႇပၼ်လႆႈ တၢင်းၼိမ်တၢင်းပျေႃႇ ၼႂ်းႁူဝ်ၸႂ်ႁဝ်းၶႃႈသေတႃႉၵေႃႈ ၽြႃးပဵၼ်ၸဝ်ႈ ပၼ်လႆႈၶႃႈ ပီႈၼွင်ႉၶဝ်ဢိူၺ်း။ ႁဝ်းၶႃႈယၢမ်ႈလႆႈႁၼ် ၵေႃႉဢၼ်မႆႈၸႂ်ၶီၸႂ်ၼႃႇ ဢမ်ႇယုမ်ႉဢမ်ႇၶေႃလႆႈၼၼ်ႉ ၵွပ်ႈပိူဝ်ႈယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ ဢဵတ်းလူၸွႆႈထႅမ် ပၼ်တၢင်းၼိမ်တၢင်းပျေႃႇ ၼႂ်းႁူဝ်ၸႂ်လႄႈ မီးတၢင်းဢၼ်ၸူမ်းသိူဝ်းမႃးလႄႈ မီးၼႃႈၵီႈတႃဝၢၼ် ယုမ်ႉၶေႃမႃးၼႆၵေႃႈ လႆႈႁၼ်ယူႇၶႃႈ။ မီးၼမ်ၼႃႇတႄႉၶႃႈ ပီႈၼွင်ႉၶဝ်ဢိူၺ်း။ ၶဝ်ၸိူဝ်းႁႆႈႁွင်ႉပွင်ႉၶၢင်ႈၸိူဝ်းၼၼ်ႉၼႆၵေႃႈ ဢမ်ႇႁႆႈဢမ်ႇႁွင်ႉ ဢမ်ႇပွင်ႉဢမ်ႇၶၢင်ႈလႄႈ မီးတၢင်းဢၼ်ယူႇလီၵတ်းယဵၼ်ၶျၢမ်းသႃႇ မူၼ်ႈပျေႃႇမႃးၼႆၵေႃႈ လႆႈႁၼ်မႃး မီးမႃး ၼမ်တႄႉတႄႉၶႃႈ ပီႈၼွင်ႉၶဝ်။ ထမ်းတြႃးမျၢတ်ႈၽြႃးပဵၼ်ၸဝ်ႈ မီးဝႆႉဝႃႈ ၵေႃႉဢၼ်တႄႇယူႇၵႃႈၼႂ်းၽြႃးၸဝ်ႈယေႇသုၼၼ်ႉ ပဵၼ်ၵူၼ်းမႂ်ႇ ပဵၼ်ၵူၼ်းဢၼ်မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ။ ၸူဝ်ႈတၢင်းဢသၢၵ်ႈဢၼ်ၵဝ်ႇ ဢၼ်ယၢပ်ႇဢၼ်ၽိုတ်ႇ ဢၼ်မႆႈဢၼ်ၶီ ဢၼ်ၵဝ်ႇဢၼ်မွင် ဢၼ်ၵူဝ်ႉဢၼ်ၵိူၵ်ႇ ဢၼ်ႁၢႆႉဢၼ်မိူၵ်ႈ ဢၼ်တူႇဢၼ်ၼဝ်ႈ တင်းသဵင်ႈတင်းမူတ်း တေႁၢႆၵႂႃႇ တေမူတ်းၵႂႃႇ တေၵဵင်ႇၵႂႃႇလႄႈ တေမီးၸူဝ်ႈတႃႇဢသၢၵ်ႈဢၼ်မႂ်ႇမႃး ဢၼ်ပဵၼ်ၸူဝ်ႈတႃႇဢသၢၵ်ႈ ဢၼ်တဵမ်ဝႆႉတင်း တၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ တၢင်းဢၼ်ၵတ်းယဵၼ်ၶျၢမ်းသႃႇယူႇၶႃႈ ပီႈၼွင်ႉၶဝ်ဢိူၺ်း။ ၼႆႉပဵၼ်တၢင်းဢၼ်ၽြႃးၸဝ်ႈယေႇသု ႁဵတ်းပၼ်လႆႈၶႃႈ ပီႈၼွင်ႉၶဝ်ဢိူၺ်း။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း မၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈပဵၼ်ၵေႃႉဢၼ် မီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး ပဵၼ်ၵေႃႉဢၼ်မႆႈၸႂ်ၶီၸႂ်ယူႇ ပဵၼ်ၵေႃႉဢၼ်ႁႆႈႁွင်ႉပွင်ႉၶၢင်းယူႇ ပဵၼ်ၵေႃႉဢၼ်ယၢပ်ႇၸႂ်ၶၼ်ၸႂ်ယူႇ ပဵၼ်ၵေႃႉဢၼ်တူၵ်းၸူမ်ယူႇၼႂ်းဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းလႄႈ ၸူဝ်ႈတႃႇဢသၢၵ်ႈလူႉသုမ်းယူႇၼၼ်ႉၸိုင် ဝၼ်းမိူဝ်ႈၼႆႉ ဢွၼ်ၵၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုသေၵမ်းၶႃႈ။ ဢွၼ်ၵၼ်ဢိင်ပိုင်ႈဢႃးၵူဝ်းမၼ်းၸဝ်ႈသေၵမ်းၶႃႈ။ ဢွၼ်ၵၼ်သူးတွင်းလဝ်ႈယွၼ်းတိူင်ႇႁႃတီႈမၼ်းၸဝ်ႈသေၵမ်းၶႃႈ။ ၸိူင်ႉၼင်ႇဢၼ်ၵတိတေႃႇမျၢတ်ႈမၼ်းၸဝ်ႈမီးဝႆႉဝႃႈ မၼ်းၸဝ်ႈတေႁႂ်ႈတုၵ်ႉၶတၢင်းၽၢၼ်ႁဝ်းၶႃႈၸိူဝ်းၼၼ်ႉ တင်းသဵင်ႈတင်းမူတ်း ႁၢႆၵႂႃႇ မိူၼ်ၸိူင်ႉၼင်ႇၼမ်ႉဢၼ်လႆပူၼ်ႉၵႂႃႇၼၼ်ႉၸိုင် ဝၼ်းမိူဝ်ႈၼႆႉ တၢင်းယၢပ်ႇတၢင်းၽိုတ်ႇတုၵ်ႉၶ တၢင်းၸဵပ်းတၢင်းသႅပ်ႇႁူဝ်ၸႂ်ႁဝ်းၶႃႈ တေဢမ်ႇမီးယဝ်ႉ တေႁၢႆၵႂႃႇ မူတ်းၵႂႃႇ ၵဵင်ႇၵႂႃႇ တင်းသဵင်ႈတင်းမူတ်းယဝ်ႉ။ ႁဝ်းၶႃႈတေလႆႈတၢင်းၸူမ်းသိူဝ်းမူၼ်ႈပျေႃႇ တၢင်းဢၼ်ၵတ်းယဵၼ်ၶျၢမ်းသႃႇလီပျေႃႇၼႃႇ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း။ ၵွပ်ႈပိူဝ်ႈၵျေးၸူးမဵတ်ႉတႃႇတၢင်းႁၵ်ႉၽြႃးၸဝ်ႈယေႇသု ဢၼ်မီးၵႃႈၼိူဝ်ႁဝ်းၶႃႈၼၼ်ႉယူႇၶႃႈ ပီႈၼွင်ႉၶဝ်။ ယုမ်ႇမၢတ်ႈသေၵမ်း ဢိင်ပိုင်ႈဢႃးၵူဝ်းသေၵမ်း သူးတွင်းလဝ်ႈယွၼ်းတိူင်ႇႁႃၵႃႈတီႈမၼ်းၸဝ်ႈသေၵမ်း။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း။ ယႃႇပေႁႂ်ႈလႆႈမီးတုၵ်ႉၶတၢင်းယၢပ်ႇတၢင်းၽိုတ်ႇ ယႃႇပေႁႂ်ႈလႆႈမီးတၢင်းမႆႈတၢင်းၶီ တုၵ်ႉၶသၢင်းလႄး ႁႂ်ႈၽြႃးပဵၼ်ၸဝ်ႈ ၸဝ်ႈယေႇသု ပၼ်တၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ တၢင်းၵတ်းယဵၼ်ၶျၢမ်းသႃႇ ၼႂ်းၸူဝ်ႈတႃႇဢသၢၵ်ႈႁူဝ်ၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ ဝႃႈၼႆၶႃႈႁဝ်း။ သူးတွင်းမဵတ်ႉတႃႇသူင်ႇထိုင် ပီႈၼွင်ႉတႆးၽူႈလမ်ၼႆႉႁဝ်းၶႃႈယူႇၶႃႈ။ ၽြႃးၸဝ်ႈဢၼ်ယိင်ႈယႂ်ႇ မီးၸိူင်ႉၼႆ သၢႆတႃၵူၼ်းႁဝ်း ၸွႆႈဢမ်ႇႁၼ် မၼ်းၸဝ်ႈပဵၼ်ဝိၺိၺ်ႇ ယူႇၵူႈတီႈ ၼိူဝ်ၽႃႈတင်းလိၼ် သင်ဝႃႈတေယူႇၼႂ်းသမုတ်ႉတရႃႇ ဢမ်ႇဝႃႈတေယူႇၼႂ်းၵႄႈလၵ်းသိင်ႇ ၼၼ်ႉပၢႆတေယူႇၼႂ်းမရၼ တေယူႇၵူႈတီႈ ၵူၼ်းႁဝ်းဢမ်ႇၵႃးဝႄႈလွတ်ႈ ပၢႆပူၼ်ႉဝိၺိၺ်ႇ ၽြႃးၸဝ်ႈလႆႈ ႁွမ်ဝႆႉယူႇၵူႈတီႈ။ ၽြႃးၸဝ်ႈဢၼ်ယိင်ႈယႂ်ႇ မီးၸိူင်ႉၼႆ သၢႆတႃၵူၼ်းႁဝ်း ၸွႆႈဢမ်ႇႁၼ် မၼ်းၸဝ်ႈပဵၼ်ဝိၺိၺ်ႇ ပိုင်ႈယူႇၵူႈတီႈ ၼိူဝ်ၽႃႈတင်းလိၼ် သင်ဝႃႈတေယူႇၼႂ်းသမုတ်ႉတရႃႇ ဢမ်ႇဝႃႈတေယူႇၼႂ်းၵႄႈလၵ်းသိင်ႇ ၼၼ်ႉပၢႆတေယူႇၼႂ်းမရၼ တေယူႇၵူႈတီႈ ၵူၼ်းႁဝ်းဢမ်ႇၵႃးဝႄႈလွတ်ႈ ပၢႆပူၼ်ႉဝိၺိၺ်ႇ ၽြႃးၸဝ်ႈလႆႈ ႁွမ်ဝႆႉယူႇၵူႈတီႈ မၼ်းလုၵ်ႉၶိုၼ်ႈမႃး မၼ်းလုၵ်ႉၶိုၼ်ႈမႃး မၼ်းမီးယူႇ တေႃႇၸူဝ်ႈတေႃႇပၢၼ် မၼ်းလုၵ်ႉၶိုၼ်ႈမႃး မၼ်းလုၵ်ႉၶိုၼ်ႈမႃး မႃးလႄႈယွင်ႈယေႃး ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၼႂ်းႁူဝ်ၸႂ်ၵူၼ်းၼႆႉ ယၢမ်ႈမီးသွင်ၸိူဝ်ႉသွင်မဵဝ်းယူႇၶႃႈဢေႃႈ။ မဵဝ်းၼိုင်ႈ ပဵၼ်တၢင်းဢၼ်ၸူမ်းသိူဝ်းမူၼ်ႈပျေႃႇၶႃႈ။ မဵဝ်းၼိုင်ႈသမ်ႉ ပဵၼ်တၢင်းဢၼ်မႆႈၶီၶႃႈဢေႃႈ။ တၢင်းမႆႈတၢင်းၶီၼႆႉ ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ ဢမ်ႇၸူမ်းဢမ်ႇသိူဝ်း ဢမ်ႇမူၼ်ႈဢမ်ႇပျေႃႇလႆႈ။ ၵူၺ်းၵႃႈ တၢင်းဢၼ်ၸူမ်းသိူဝ်းမူၼ်ႈပျေႃႇၼၼ်ႉ သမ်ႉႁဵတ်းႁႂ်ႈတၢင်းမႆႈတၢင်းၶီႁဝ်းၶႃႈ ႁၢႆမူတ်းၵႂႃႇ တင်းသဵင်ႈတင်းမူတ်းၶႃႈဢေႃႈ။ ၵွပ်ႈပိူဝ်ႈၼႆ တၢင်းဢၼ်ၸူမ်းသိူဝ်းမူၼ်ႈပျေႃႇၼႆႉ ႁဝ်းၶႃႈ ၶႂ်ႈလႆႈၶႂ်ႈမီး ၼႂ်းႁူဝ်ၸႂ်ႁဝ်းၶႃႈတႄႉတႄႉ။ ႁဝ်းၶႃႈ ၶႂ်ႈပဵၼ်ၵူၼ်းၵေႃႉဢၼ်ၸူမ်းသိူဝ်းမူၼ်ႈပျေႃႇတႄႉတႄႉၶႃႈၼေႃႈ။ ၵေႃႉဢၼ်ၶႂ်ႈမႆႈၶႂ်ႈၶီ ဢမ်ႇမီးသေၵေႃႉ၊ ပဵၼ်ၵူၼ်းဢၼ်ၶႂ်ႈမီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ၵူႈၵေႃႉၵူႈၵူၼ်းၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉၶဝ် ၼင်ႇႁိုဝ်တေဢမ်ႇမီးတၢင်းမႆႈတၢင်းၶီၼၼ်ႉ တေလႆႈႁဵတ်းႁိုဝ်၊ ၼင်ႇႁိုဝ်တေလႆႈမီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇၼၼ်ႉၵေႃႈ တေလႆႈႁဵတ်းႁိုဝ်။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈပၼ်ဝႆႉ ၵတိသၸ်ႉၸႃႇတေႃႇမၼ်းၸဝ်ႈ တီႈႁဝ်းၶႃႈဝႆႉဝႃႈ မၼ်းၸဝ်ႈတေပၼ် တၢင်းဢၼ်ၸူမ်းသိူဝ်းမူၼ်ႈပျေႃႇ တီႈႁဝ်းၶႃႈ ဝႃႈၼႆၶႃႈဝႃႈၼေႃႈ။ တၢင်းဢၼ်ၸူမ်းသိူဝ်းမူၼ်ႈပျေႃႇၼၼ်ႉ လုၵ်ႉၵႃႈတီႈၽြႃးပဵၼ်ၸဝ်ႈမႃး။ ၽြႃးပဵၼ်ၸဝ်ႈ မၼ်းၸဝ်ႈပဵၼ်ၽြႃးဢၼ်ပၼ်လႆႈ တၢင်းၸူမ်းသိူဝ်းမူၼ်ႈပျေႃႇ ၼႂ်းႁူဝ်ၸႂ်ႁဝ်းၶႃႈၶႃႈဢေႃႈ။ တၢင်းၸူမ်းသိူဝ်းမူၼ်ႈပျေႃႇ ဢၼ်ၽြႃးပဵၼ်ၸဝ်ႈပၼ်ၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ ႁဵတ်းႁႂ်ႈတၢင်းမႆႈတၢင်းၶီ ၼႂ်းႁူဝ်ၸႂ်ႁဝ်းၶႃႈ ႁၢႆၵႂႃႇမူတ်းၵႂႃႇ ဝၢႆးၵႂႃႇ ၵဵင်ႇၵႂႃႇ တင်းသဵင်ႈတင်းမူတ်းၶႃႈဢေႃႈ။ မၼ်းၸဝ်ႈၶႂ်ႈႁႂ်ႈၵူၼ်းႁဝ်းၶႃႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၸူမ်းသိူဝ်းမူၼ်ႈပျေႃႇ ၼႂ်းမိူင်းလေႃးၵီႇလေႃးၵႃႉၼႆႉၵူၺ်းဢမ်ႇၵႃး မၼ်းၸဝ်ႈၶႂ်ႈႁႂ်ႈၵူၼ်းႁဝ်းၶႃႈ ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ွၵ်ႇသီႇမိူင်းလေႃးၵႃႉ တၢႆၵႂႃႇသေၵေႃႈယႃႇ ဢမ်ႇလူဝ်ႇမႆႈၸႂ်ပုၼ်ႈသၢတ်ႇၼႃႇဢေႃႈ။ ၸဝ်ႈၽြႃးလၢတ်ႈဝႆႉသမ်ႉ ၶၼ်ႇထႃႇၵုၼ်လေႃးၵႃႉ တေလႆႈၶိုၼ်ႈပဵၼ်လိၼ်လႄႈ သႂ်ႇၶွၼ်ႇဝိၺိၺ်ႇသမ်ႉ တၵ်းလႆႈၵႂႃႇမိူဝ်းသူႇ တီႈၸဝ်ႈၽြႃးဢမ်ႇထဝ်ႈဢမ်ႇတၢႆဢေႃႈ။ ၵွပ်ႈၼႆ ပီႈၼွင်ႉတင်းလၢႆ ဢၼ်ယၢပ်ႇၸႂ်ဝူၺ်ႇ ၶုၵ်းၸႂ်လႆႈၶႆႈၸႂ် ထိုင်ဢပျတ်ႈမႂ်းလႄႈ ယုမ်ႇမၢတ်ႈဢိင်ပိုင်ႈယေႇသုလႄႈ ယွၼ်းတွင်းပၢၼ် ဢၼ်မႂ်းႁၢႆႉမိူၵ်ႈမၢတ်ႈတင်းသဵင်ႈလႄႈ။ ၵွပ်ႈၼႆ ပီႈၼွင်ႉတင်းလၢႆ ဢၼ်ယၢပ်ႇၸႂ်ဝူၺ်ႇ ၶုၵ်းၸႂ်လႆႈၶႆႈၸႂ် ထိုင်ဢပျတ်ႈမႂ်းလႄႈ ယုမ်ႇမၢတ်ႈဢိင်ပိုင်ႈယေႇသုလႄႈ ယွၼ်းတွင်းပၢၼ် ဢၼ်မႂ်းႁၢႆႉမိူၵ်ႈမၢတ်ႈတင်းသဵင်ႈလႄႈ။ ၵွပ်ႈၼႆ ပီႈၼွင်ႉတင်းလၢႆ ဢၼ်ယၢပ်ႇၸႂ်ဝူၺ်ႇ ၶုၵ်းၸႂ်လႆႈၶႆႈၸႂ် ထိုင်ဢပျတ်ႈမႂ်းလႄႈ ယုမ်ႇမၢတ်ႈဢိင်ပိုင်ႈယေႇသုလႄႈ ယွၼ်းတွင်းပၢၼ် ဢၼ်မႂ်းႁၢႆႉမိူၵ်ႈမၢတ်ႈတင်းသဵင်ႈလႄႈ။ ၵႂၢမ်းၵပ်းထုၵ်ႇတႆး ဢၼ်တႆးႁဝ်းထုၵ်ႇလီႁူႉ။ ၽႂ်မီးငိုၼ်းပဵၼ်ၸဝ်ႈ၊ ၽႂ်မီးၶဝ်ႈပဵၼ်ၶုၼ်။ ၽႂ်မီးငိုၼ်းပဵၼ်ၸဝ်ႈ၊ ၽႂ်မီးၶဝ်ႈပဵၼ်ၶုၼ်။ ၽၼ်းတွင် ယႃႇႁႂ်ႈထိုင်မႃ၊ လႃႇပိူၼ်ႈ ယႃႇႁႂ်ႈထိုင်ၶိူဝ်း။ ၽၼ်းတွင် ယႃႇႁႂ်ႈထိုင်မႃ၊ လႃႇပိူၼ်ႈ ယႃႇႁႂ်ႈထိုင်ၶိူဝ်း။ ၸၢင်ႈၸႂ်ၸွမ်းၼေႃႈ။